မႂ်ႇသုင် ပီႈၼွင်ႉမိူင်းတႆးၼေႃႈ။ မိူဝ်ႈၼႆႉၵေႃႈ ပီႈၼွင်ႉၵူၼ်းၶိူဝ်းတႆးတင်းသဵင်ႈ ၸိူဝ်းဢၼ်ပဵၼ်ပႂ်ႉပၼ်ႁႅင်းၶႃႈၵေႃႈလီ ၸိူဝ်းဢၼ်ယူႇၼွၵ်ႈမိူင်းၼႂ်းမိူင်းၵေႃႈလီ ၵေႃႈႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉသေၵူၼ်းသေၵမ်း။ မိူဝ်ႈၼႆႉၵေႃႈ ထူပ်းၵႃႈၶၢဝ်ႇ ၼႂ်းဝၼ်းထီႉ 15 လိူၼ်ထူၼ်ႈ 9 2024 မႅၼ်ႈၶၢဝ်းယၢမ်း 8 မူင်း 54 မိၼိတ်ႉ ၵေႃႈမီးၶၢဝ်ႇလီ ဢၼ်လီယုၵ်ႉယွင်ႈၼမ်ႉၸႂ် ၵေႃႉသိုၵ်းၵေႃႉႁၢၼ် ဢၼ်ႁဵတ်းၵၢၼ်တႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းတႄႉၼေႃႈ ၼႂ်းၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆး ဢၼ်တူၵ်းၼႃႈတီႈယူႇတၢင်းပွတ်းၸၢၼ်း ၵွပ်ႈပိူဝ်ႈဢမ်ႇၶႂ်ႈယူႇတႂ်ႈ ၽႃႇတႂ်ႈၸုမ်းသိုၵ်းတၢင်ႇမူႇတၢင်ႇၸုမ်း မႃးၵုမ်းၵမ်ၼိူဝ်ႁူဝ်သေလႄႈ ၸင်ႇလႆႈမႃးႁူမ်ႈၸွမ်း RCSS ၼႆႉ ပူၼ်ႉမႃး 2-3 ဝၼ်းၼႆႉၵေႃႈ လႆႈႁၼ်တႃႇသၢမ်ၵေႃႉၼႆႉၵေႃႈ တိုၵ်ႉတိုၵ်ႉမႃးလီလီၶႃႈ။ ဢၼ်မႃးတင်းၼမ်ၵေႃႈ ႁဝ်းၵေႃႈၼပ်ႉယမ်ၼမ်ႉၸႂ်သူၸဝ်ႈ ဢၼ်ပွင်ႇၸႂ်ၼိူဝ်ၸိူဝ်ႉၶိူဝ်းၵၢၼ်ဝၢၼ်ႈမိူင်း ဢၼ်ဢမ်ႇၵႂႃႇႁူမ်ႈမိုဝ်းပိူၼ်ႈသေ ဢမ်ႇၶႂ်ႈတိုၵ်းၶိုၼ်းၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ ဢမ်ႇၶႂ်ႈၵႂႃႇယူႇတႂ်ႈသိုၵ်းတၢင်ႇမူႇတၢင်ႇၸုမ်း မႃးၵုမ်းၵမ်ၵူဝ်းႁူဝ်သေ ႁဵတ်းတႃႇၵၢၼ်ဝၢၼ်ႈမိူင်း ၸိူဝ်ႉၶိူဝ်းႁဝ်းတႄႉတႄႉၼႆႉ ပဵၼ်ဢၼ်လီယုၵ်ႉယွင်ႈၼမ်ႉၸႂ် ၵေႃႉသိုၵ်းၵေႃႉႁၢၼ် ၼႂ်းၸုမ်း SSPP ဢၼ်ပွင်ႇၸႂ်ၼိူဝ်ၵၢၼ်ဝၢၼ်ႈမိူင်းတႄႉတႄႉၼေႃႈ။ ဢၼ်ၼႆႉပဵၼ်လွင်ႈလီတႃႇ ပဵၼ်ၶၢဝ်ႇလီတႃႇၵူၼ်းမိူင်းတႆးႁဝ်း။ ၵွပ်ႈဝႃႈ တႃႇၸုမ်းၼိုင်ႈၼႆႉ မၼ်းၵေႃႈဢဝ်ၸိုဝ်ႈမၼ်းငႆးၶႃႈလူး ႁဵတ်းတႃႇဝၢၼ်ႈမိူင်းၸိူဝ်ႉၶိူဝ်းတႆး မၼ်းဢွၵ်ႇမႃးၵူႈဝၼ်းၵူႈဝၼ်းၶႃႈ ၶၢဝ်ႇဢၼ်ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ဝၼ်းမိူဝ်ႈၼႆႉၵေႃႈ ဢၼ်မီး ဢၼ်ၵူၼ်းဢၼ်တီႈဝူၼ်ႉလႆႈႁေ တႅပ်းတတ်းသဵၼ်ႈၸႂ်လႆႈၼၼ်ႉၵေႃႈ ပဵၼ်ၵူၼ်းၵေႃႉဢၼ်ႁတ်းႁၢၼ်တႄႉ ႁဵတ်းၼႃႈၵၢၼ်ဝၢၼ်ႈမိူင်းၸိူဝ်ႉၶိူဝ်းတႄႉၼႆၼၼ်ႉၼႃႇ။ ၵွပ်ႈပိူဝ်ႈၶႃႈဝႃႈၼႆၵေႃႈ ၶဝ်ဢမ်ႇလႆႈမႃးဝႃႈထႅင်ႈၶႃႈၼႃႇ။ မႃးဝႃႈ မိူဝ်ႈတၢင်းမီးၼမ်ၼႃႇ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ မႃးဝႃႈၶႃႈၼႃႇဝႃႈ ပဵၼ်သုမ်းၶဵဝ် ႁၼ်ၼႃႇ ႁဝ်းတိုၵ်းၵၼ်လႄႈ ႁဝ်းပေႉၵၼ်ၼၼ်ႉၵေႃႈ ႁဝ်းဢမ်ႇတွၼ်ႈထွႆ ပွၵ်ႈၼိုင်ႈ မိူင်းတႆးပွတ်းႁွင်ႇၼႆဝႃႈ ႁဝ်းဢမ်ႇၵႂႃႇလႄႈ ႁဝ်းတိုၵ်းၵၼ်လႄႈ ႁဝ်းပေႉၵၼ်ၼၼ်ႉၼႆဝႃႈ။ ဢၼ်ဝႃႈၼၼ်ႉတႄႉ ဢမ်ႇၸႂ်ႈလႄႈ မႃးသေ ပီႈၼႂ်းၸုမ်း SSPP ၶႃႈၼႃႇ ၵေႃႉႁၵ်ႉၸိူဝ်ႉႁၵ်ႉၶိူဝ်းၵေႃႈ မီးတင်းၼမ်ၵွၼ်ႇ ၵူၺ်းၵႃႈ မၼ်းလိူဝ်လႆႈတၢင်းလိူဝ်မၼ်း ၵူၺ်းၵႃႈ မၢင်ၵေႃႉၵေႃႈ မႃးဝႃႈၶႃႈဝႃႈ ၵႂႃႇသေၵႂႃႇၼႄၼၼ်ႉၼၼ်ႉ ၶႃႈလႆႈမွၵ်ႇၼႄဝႃႈ ဢၼ်တိုၵ်းလႆႈပေႉၼႆႉ သူတိုၵ်းတႆးၵၼ်ၼႆႉ ၵႂႃႇႁွင်ႉမၼ်းမႃး လၢႆမူႇလၢႆၸုမ်း မႃးတိုၵ်းၼႆႉ ပိူၼ်ႈႁွင်ႉဝႃႈၵူၼ်းၵႄႇၶႃႈ၊ ပိူၼ်ႈႁွင်ႉဝႃႈၵူၼ်းၶႅၼ်ႇ၊ ပိူၼ်ႈႁွင်ႉဝႃႈၵူၼ်းႁၢႆႉ။ တိုၵ်းၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ ပိူၼ်ႈႁွင်ႉဝႃႈၵူၼ်းႁၢႆႉ။ ယႃႇမႃးဢုပ်ႇၼႄလီလီၶႃႈ။ ယႃႇမႃးဢုပ်ႇဝႃႈ ပေႃးသူမႃးတၢင်းပွတ်းၸၢၼ်းၼႆၵေႃႈ တူၵ်းၵၼ်လႄႈၵေႃႈ တၢင်ႇၶႅပ်းႁၢင်ႈၶိုၼ်းၵႂႃႇဝႃႈ ဢၢႆႈမီးမႃလၢႆးတူဝ် ၵႃႈၼႆႉ ႁဝ်းဢုပ်ႇပႆမူတ်းဢႃႈ ႁဝ်းထိင်းပႆမူတ်းဢႃႈၼႆ။ တီႈတႄႉတႄႉၼႆႉ ႁဝ်းတူၵ်းၼႂ်းမိုဝ်းပိူၼ်ႈၼေႃႈၶႃႈၼၼ်ႉ။ ဢၼ်သူဢုပ်ႇၼၼ်ႉၼႃႇ သူတူၵ်းၼႂ်းမိုဝ်းပိူၼ်ႈ မီးပိူၼ်ႈၵုမ်းႁူဝ်သူဝႆႉမႃး မီးၵူၼ်းမႃးဢုပ်ႇဝႆႉၼႂ်းတၵ်ႉၸုမ်းႁဝ်းဢႃႈ။ ႁဝ်းႁဵတ်းၵၢၼ်မၼ်းမိူၼ်ၼႆ ႁဝ်းႁဵတ်းၵၢၼ်ဢၼ်ပိူၼ်ႈၼႆၶႃႈၼႃႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႃႇ ပဵၼ်ၵေႃႉသိုၵ်းၵေႃႉႁၢၼ် ယႃႇပေၼႅတ်ႈဢုပ်ႇၼႃႇဝႃႈ မႂ်းဢမ်ႇႁူႉသင်ဢၢႆႈ မႂ်းႁွင်ႇမႃး မႃးလႆႈလႃႈ မႂ်းမႃးလႆႈ မႂ်းၶႂ်ႈႁူႉၼမ်မႂ်းၵေႃႈ ၼႆဝႃႈၶႃႈ။ ဝႃႈမိူဝ်ႈသိုၼ်းၼႆႉၵေႃႈ ဝႃႈၼၼ်ၼႃႇ။ ပီႈၸၢႆးၵေႃႈ ၸၢႆးဢွင်ႇမိူင်း ၸၢႆးၵၼ် ၸၢႆးၵၼ် မၼ်းၵေႃႈပဵၼ်ၸိုဝ်ႈၼႂ်းၸုမ်းၶူဝ်းၶဵဝ်ၼၼ်ႉၼႃႇ။ ပေႃးမႂ်းႁၢႆႉ မႂ်းမႃးတူၺ်းလႄႈ ပွတ်းႁွင်ႇၼႆႉ ဝႃႈၼၼ်။ ႁဝ်းဢမ်ႇၸႂ်ႈၵူၼ်းႁၢႆႉ ႁဝ်းမွၵ်ႇၼႄၵၼ်ဝႃႈ ပေႃးႁဝ်းႁူမ်ႈၵၼ်ၼႆ ႁဝ်းၵေႃႈတေမီးႁႅင်းယႂ်ႇၶိုၼ်ႈမႃး ၼႆဝႃႈၵွၼ်ႇ။ ႁဝ်းဢမ်ႇၸႂ်ႈဝႃႈၸင်းယၢင်ႇသူၼႃႇ။ ၵူၼ်းဢၼ်ႁၵ်ႉၸိူဝ်ႉၶိူဝ်းၵေႃႈ မီးတင်းၼမ်ၵွၼ်ႇၼႃႇ ၸုမ်း။ ၵူၺ်းၵႃႈဝႃႈ ႁဝ်းဝႃႈၼႆ ၵူၼ်းလူင်မၼ်း ၵူၼ်းလူင်မၼ်းပဵၼ်ဢွၵ်းတိုၼ်ႈဢွၵ်းၽူၼ်ႉ ၵႅပ်ႈၵႅပ်ႈ တႃႇၸိူဝ်ႉၶိူဝ်း တႃႇတူဝ်မၼ်းၵူၺ်း။ ဢမ်ႇၸႂ်ႈဝႃႈတႃႇၸိူဝ်ႉၶိူဝ်း ဝူၼ်ႉတႃႇၼႃႈႁိူၼ်းတႃႇယေးမၼ်းၼႆႉ တႃႇပီႈၼွင်ႉၸိူဝ်ႉၶိူဝ်းမၼ်းၵူၺ်း။ မၼ်းဝူၼ်ႉတႃႇပဵၼ် ဢဝ်ဢၢၼ်းဢဝ်မိူင်းတႆးဢႃႈ ဢမ်ႇဢၢၼ်းဢဝ်ၵႅတ်ႇၶႄၽႅၼ်ႇလိၼ်ၸိုင်ႈတႆး ဢမ်ႇဢၢၼ်းၵႅတ်ႇၶႄၵူၼ်းမိူင်းတႆးဢႃႈ။ ဝၼ်းမိူဝ်ႈၼႆႉ ႁဝ်းၵေႃႈဝူၼ်ႉ ႁဝ်းၵေႃႈလၢတ်ႈၸိူင်ႉၼၼ်ၵူၺ်း။ ႁဝ်းဢမ်ႇၸႂ်ႈဝႃႈ ၵႂႃႇသေၵႂႃႇၼႄတင်းၸုမ်းတင်းမူတ်းမူတ်းၵွၼ်ႇ။ ဢၼ်ႁၵ်ႉၸိူဝ်ႉၶိူဝ်းမီးၼၼ်ႉၵေႃႈ မီးတင်းၼမ်ၵွၼ်ႇ ႁဵတ်းတႃႇၸိူဝ်ႉတႃႇၶိူဝ်းမႃး။ ၵူၺ်းၼႃႇ ဝၼ်းမိူဝ်ႈၼႆႉၼႆႉ ဢၼ်ႁဝ်းဝႃႈ ႁဝ်းၵျႃႉ ႁဝ်းဢုပ်ႇၼႄပိူၼ်ႈဝႃႈ ဢူၺ်း ႁဝ်းၶႅၼ်ႇၼႃႇ ႁဝ်းယူႇၵႃႈၼႆႈ ႁဝ်းၶိုၼ်ႈၼိူဝ်လွင်ႈတႂ်ႈၼႆႉ ႁဝ်းၶႂ်ႈၵႂႃႇၵႃႈလႂ်ၵေႃႈလႆႈလူးၼႆ။ ပေႃးလူတ်ႉတၢင်ႇလူင်းၾဵတ်ႉဢႃႈ ၶႂ်ႈဝႃႈၶိတ်ႈၵၼ်ဢႃႈ။ ဢၼ်ၼႆႉ ဢဝ်ၼႆႉ မၼ်းလူဝ်ႇလၢတ်ႈၶႃႈ။ မၼ်းမီးလွင်ႈသင် မၼ်းသူလၢတ်ႈဢႃႈ ဢုပ်ႇႁဵတ်းၵေႃႈ မၼ်းတေႁဵတ်းႁႂ်ႈ ယဵင်ႈၵမ်ႇလႃႇၵူၼ်းမိူင်းတႆးၵူၺ်း။ ဢၼ်ၼႆႉၶဝ်ဝႃႈ ဢူၺ်း ၵဝ်ၵႂႃႇၼႆႉ မိူင်းၼႆႉ ႁဝ်းမိူင်းပွတ်းၸၢၼ်းၼႆႉ လုၵ်ႉပွတ်းႁၢင်ႇ မိူင်းပွတ်းၸၢၼ်း ၵႃႈလဵၼ်ႈလႄႇၼႆႉ ၶႃႈႁၼ်ၵူႈဝၼ်းၶႃႈ ဢၼ်ၵႆႉသူင်ႇမႃးပၼ်ၶႃႈၵေႃႈမီး သူင်ႇမႃးၼႂ်းမႅတ်ႉသဵၼ်ႇၵျႃႇဝႃႈ သူင်ႇမႃးၼႆၶႃႈ။ ယုင်ႈယုင်ႈၶၢႆႉ ၶၢမ်ႈဢဝ်တၢင်ႇပိူၼ်ႈ ၶၢမ်ႈၵဵဝ်ႇဢဝ်ၼႃႈဢဝ်တႃပိူၼ်ႈမႃးတၢင်ႇ တီႈတႄႉ ၶၢမ်ႈမီးၼမ်ၼႃႇ ဢၼ်မႃး ဢၼ်ဢဝ် ဢၼ်မၼ်းမႃးဝၢင်းၶႃႈ ယုင်ႈယုင်ႈၶႃႈ ၶႃႈၵေႃႈဢမ်ႇၸႂ်ႈဝႃႈ ဢဝ်မႃးသႂ်ႇၸႂ်ၵၼ်လေႃႇ။ ၶႂ်ႈဝႃႈၵေႃႈဝႃႈ ၶႂ်ႈၼႄၵေႃႈၼႄ ၶႂ်ႈၶၢမ်ႈဢဝ်ၼႃႈၼႆႉမႃးတၢင်ႇ ၵေႃႉၼႆႉၸီႉ ၵေႃႉၼႆႉပဵၼ်ၼႆ ဢမ်ႇလီ ဢမ်ႇလီ ၶႃႈဢမ်ႇႁဵတ်း။ ၶႃႈၵေႃႈတေမႃးလၢတ်ႈၼႄဝႃႈ ဢၼ်ႁဝ်းႁဵတ်းဝၼ်းမိူဝ်ႈၼႆႉ ဢၼ်ႁဝ်းမွၵ်ႇဝၼ်းမိူဝ်ႈၼႆႉ ႁဝ်းလၢတ်ႈၼႄသူဝၼ်းမိူဝ်ႈၼႆႉၵေႃႈ ၼင်ႇႁိုဝ်ႁဝ်းတေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၵူၺ်း။ ႁဝ်းဝူၼ်ႉဝႃႈ ၼင်ႇႁိုဝ်ႁဝ်းတေႁူမ်ႈၵၼ်သေလႄႈ ပေႃးပဵၼ်ႁႅင်းယႂ်ႇၼႆ ႁဝ်းတေမႃးႁႃယႃႉႁႃၵဝ်းပိူၼ်ႈၼႆ ႁႃယႃႉႁႃၵဝ်းၶိူဝ်းလဵဝ်ၵၼ်ၼႆ ၶိုၼ်းမၼ်းပွင်ႇလွင်ႈသင်ၼႆၵူၺ်း။ ဢၼ်ႁဝ်းမႃးလၢတ်ႈထိုင်ဝၼ်းမိူဝ်ႈၼႆႉၼႃႇ ႁဝ်းတေမွၵ်ႇၼႄသူဝႃႈ သူၵၢပ်ႈတၢင်ႇတိင်ႇတိင်ႇ ႁဝ်းဝႃႈ မိူဝ်ႈၼႆႉႁဝ်းယူႇ ဝူင်ႈၵုင်ႇယူႇၵၢတ်ႇၽူၺ်း မိူဝ်ႈၼႆႉယူႇၵႃႈၼႆႉ ၵျေႃႇၼႃႇၵိၼ်ၵျေႃႇၼႃႇၼႆ ဢူႈႁဵတ်းၼႆ မၼ်းၵေႃႈဢမ်ႇမီး မၼ်းၵေႃႈဢမ်ႇၸႂ်ႈဝႃႈ ၵူၼ်းမိူင်းတႆးႁဝ်းတေယွင်ႈဢၢမ်းသင်။ မၼ်းတေႁဵတ်းႁႂ်ႈဝႃႈ မိူၼ်တင်းႁဝ်းထၢင်ႇလဵၵ်ႉၸိူဝ်ႉၶိူဝ်းတႆးႁဝ်းၶိုၼ်းဝႆႉ။ မိူၼ်တင်းႁဝ်း ၶႂ်ႈၽၢၼ်ႇပုင်ႇၼႄတႆးၵၼ်ၶိုၼ်းဝႃႈ ၵဝ်ပေႉၸုမ်းမႂ်း ၸုမ်းမႂ်းဢမ်ႇပေႉၼႆ။ ဢၼ်ဝႃႈသူပေႉ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈပေႉၶႃႈ။ ၵၢၼ်ႁဝ်းၵႂႃႇႁွင်ႉပိူၼ်ႈမႃးလႄႈ ပဵၼ် ႁွင်ႉဝူၼ်ႉတၢင်ႇမူႇတၢင်ႇၸုမ်း လၢႆမူႇလၢႆၸုမ်း မႃးယူႇၼႂ်းၸုမ်းႁဝ်းလႄႈ သီႇႁႃႈၸုမ်း ဢၼ်တိုၵ်းၸုမ်းလဵဝ်လႄႈ ႁဝ်းပေႉၼႆ ပိူၼ်ႈႁွင်ႉဝႃႈၵူၼ်းပေႉ ပိူၼ်ႈႁွင်ႉၵူၼ်းယၢမ်ႈၶႃႈၼၼ်ႉ။ ပိူၼ်ႈႁွင်ႉၵူၼ်းယၢမ်ႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပေႉပိူၼ်ႈလႄႈ ႁဝ်းၸင်ႇၵႂႃႇႁွင်ႉပိူၼ်ႈမႃး။ ႁွင်ႉမႃး မၼ်းတေမႃးႁဵတ်းသင်ၶႃႈလူး။ ႁဝ်းမႃးတိုၵ်းၸိူဝ်ႉၶိူဝ်းတူဝ်ၵဝ်ႇၶိုၼ်းၼႆၶႃႈလူး။ ၸိူဝ်ႉၶိူဝ်းတူဝ်ၵဝ်ႇၶိုၼ်းၵေႃႈ ပဵၼ်ၸိူဝ်ႉၶိူဝ်းတႆးၶိုၼ်းၼႆၶႃႈလူး။ ႁဝ်းဢမ်ႇပိူၼ်ႈ ႁမ်ႉတေဢဝ် ၽႂ်တေဢၢမ်းႁဝ်းၶႃႈလႃႇၼၼ်ႉ။ ၵူၼ်းတၢင်းၼွၵ်ႈ ပိူၼ်ႈႁၼ်ႁဝ်း ပိူၼ်ႈၵေႃႈဢမ်ႇဢၢမ်း ပိူၼ်ႈဢၢမ်းႁဝ်းငိူဝ်ႈၵူၺ်းၶႃႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းတိုၵ်ႉႁဵတ်းယူႇ ဝၼ်းမိူဝ်ႈၼႆႉ မိူဝ်ႈၼႆႉ ထုၵ်ႉဝၼ်းၼႆႉ ၶဝ် ၵူႈဝၼ်းၼႆႉ ၶဝ်တိုၵ်ႉႁဵတ်းယူႇၼႃႇ တင်းၸဝ်ႈၵူၼ်းတေႃႇ တိုၵ်ႉႁႃလႃႈလမ်းသွၵ်ႈ လမ်းယႃႉ လမ်းယၢဝ်းၵဝ်းၵၼ် ၵူႈဝၼ်း ၵူႈဝၼ်းၼႃႇ။ တႄႇဝႃႈ ႁဵတ်းၼႃႇ ၵူႈဝၼ်းၼႆႉ ႁဵတ်းမႃးသၢမ်သီႇငၢၼ်းၼႃႇ ပေႃးဝႃႈ ႁူႉလႆႈၶၢဝ်ႇၵၼ်ၼႆ ၵၼ်ၼႆ တပ်ႉသိုၵ်းၶူဝ်းလၢႆးယူႇၵၼ်ၼႆၵေႃႈ ၶဝ်လႆႈႁဵတ်းမႃးသၢမ်သီႇငၢၼ်း ၵႂႃႇလမ်း ၵႂႃႇဝႅတ်ႉၼႆႉၵေႃႈ ယိုဝ်းႁဵတ်းၼႃႇ။ ယိုဝ်းၸုမ်းၵေႃႈ ၵွပ်ႈပိူဝ်ႈမၼ်းမႃးလၢႆငၢၼ်းၼေႃႈ မၼ်းၵေႃႈ မၼ်းမီးလၢႆၸုမ်းမၼ်းၼႃႇ။ တၢင်းလင်ၵေႃႈ ႁူႉၼေႃႈ ဢၼ်ၶဝ်မၢၼ်ႈၵေႃႈ ပေႃးတႆးမီးမွၵ်ႈ ၼႂ်းၸုမ်းၶဝ်မီးမွၵ်ႈ 300 ၼႆၵေႃႈ တႆးတေမီးမွၵ်ႈ 100 ၼႆၼႃႇ။ တေဝႃႈမီးၶႃႈ မီး တေဝႃႈမၼ်းၵေႃႈ မၼ်းၵေႃႈမီးတႆးတူႉၼၼ်ႉၼႃႇ တႆးတူႉ တႆးယူႇပႃႈတႂ်ႈမိုဝ်းပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ႁဝ်းပွင်ႇၸႂ်ၼႂ်းၵၢၼ်ဝၢၼ်ႈမိူင်းတႄႉ ဢၼ်မႃးႁူမ်ႈၸိူဝ်းၼႆႉၵေႃႈတေ ႁဝ်းမႃးႁူမ်ႈၵၼ်လႆႈၼႆၵေႃႈ မၼ်းၵေႃႈပဵၼ်ဢၼ်လီ။ ဢၼ်တၢင်းၼိူဝ်မၼ်းတႄႉ မၼ်းၽွမ်ႉသေတႃႉၵေႃႈ ၵူၼ်းတၢင်းတႂ်ႈမၼ်းၼၼ်ႉ ဢၼ်ႁၵ်ႉၸိူဝ်ႉႁၵ်ႉၶိူဝ်းၼႆႉ မၼ်းလႆႈၶႃႈ။ မၼ်း ပေႃးႁဝ်းတေၵႂႃႇႁဵတ်းၼႆ တိၵ်းတိၵ်း ဝၼ်းမိူဝ်ႈၼႆႉ ႁဝ်းတေသုမ်းၶၢဝ်းယၢမ်းႁဝ်းဢမ်ႇၵႃး ႁဝ်းတေသုမ်းၽုင်းတၵူဝ်းတပ်ႉသိုၵ်းႁဝ်း ႁဝ်းတေသုမ်းၸၢတ်ႈပၢၼ်ႁဝ်း ဝႃႈႁဝ်းလုၵ်ႉၽိုၼ်ႉ ႁဝ်းႁဵတ်းၵၢၼ်ဝၢၼ်ႈမိူင်း ႁဝ်းဢၢၼ်းၵဵတ်ႇၶဵဝ်ဝၢၼ်ႈမိူင်းၼႆ ဝၼ်းမိူဝ်ႈၼႆႉ ႁဝ်းသမ်ႉၵႂႃႇႁဵတ်း ႁဝ်းသမ်ႉမႃးတိုၵ်း တိုၵ်း ႁဝ်းသမ်ႉဢမ်ႇၸႂ်ႈၵဵတ်ႇၶဵဝ်ဝၢၼ်ႈမိူင်း ၵူၼ်းမိူင်းႁဝ်းသမ်ႉဢမ်ႇၵဵတ်ႇၶဵဝ်ယၢင်ႇလႆႈ။ ၵေႃႈႁၼ်ႁူၼ်လဵဝ်ပွတ်းႁွင်ႇ ႁဝ်းဢမ်ႇၵဵတ်ႇၶဵဝ်ယၢင်ႇလႆႈ။ ဝၼ်းမိူဝ်ႈၼႆႉ ၵဵတ်ႇၶဵဝ်ၵႃႈလႂ် ႁဝ်းဢမ်ႇၵဵတ်ႇၶဵဝ်ယၢင်ႇလႆႈ။ ၵမ်းၼႆႉ ဢၼ်ႁဝ်းႁဵတ်းယူႇၵူႈဝၼ်းၼႆႉ သမ်ႉႁဝ်းမႃးတိုၵ်းသင်လႃႇၼႆ ၽူႈၶဵၼ်ႁဝ်းၼႆႉ ပဵၼ်မၢၼ်ႈၶႃႈလူး။ ၵူၺ်းၵႃႈ ႁဝ်းမႃးတိုၵ်းတႆး ပွင်ႇမိူၼ်ၼၼ် ၽွၼ်းလီတူၵ်း သမ်ႉတူၵ်းတီႈၽႂ်ၶႃႈလႃႇ။ တူၵ်းတီႈပိူၼ်ႈလုမ်းလုမ်း မီးၽွၼ်းလီၶႃႈလူးၼၼ်ႉ။ ပေႃးၶႃႈဝႃႈၶႃႈသႄႉၵေႃႈ သမ်ႉတေဝႃႈၶႃႈဝႃႈၶႃႈသႄႉ။ ဢၼ်ၼႆႉ ပေႃးၶႃႈမႃးလၢတ်ႈမိူဝ်ႈလႂ်ၵေႃႈ ၶႃႈၵူၼ်းတေဝႃႈမိူၼ်ၼၼ်လႄႈ ၵွပ်ႈပိူဝ်ႈမၼ်းပဵၼ်ယူႇတႄႉတႄႉ။ မၼ်းပဵၼ်ယူႇဝၼ်းမိူဝ်ႈလဵဝ် ဝၼ်းမိူဝ်ႈၼႆႉ ဢၼ်ႁဝ်းထူပ်းၺႃးဝၼ်းမိူဝ်ႈၼႆႉၵေႃႈ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်မႃးၵေႃႉသွင်ၵေႃႉ ဝၼ်းၼႃႇ ၵေႃႉသွင်သၢမ်ၵေႃႉၼၼ်ႉၵေႃႈ ၶႃႈၵေႃႈၼပ်ႉယမ်ၼမ်ႉၸႂ် ၵွပ်ႈပိူဝ်ႈဝႃႈ ၶဝ်ၼႆႉ ၶဝ်ႁူႉတႄႉ ၶဝ်ႁူႉတႄႉ ႁၼ်တႄႉ ၵေႃႈပွင်ႇၸႂ်တႄႉ။ ၵေႃႈပႅပ်ႇ ၵၢၼ်ဝၢၼ်ႈမိူင်းႁဝ်းၼႆႉ ႁဝ်းႁူမ်ႈၵၼ်ၼႆႉ လီလီပဵၼ်သုတ်းဢႃႈ။ ပေႃးႁဵတ်းၽႂ်ၸုမ်းၽႂ်ၸုမ်းမၼ်း တိုၵ်းၽႂ်တိုၵ်းမၼ်း ဢၼ်ႁဝ်းတိုၵ်းၽႂ်တိုၵ်းမၼ်းၼႆႉ ၵေႃႈဢမ်ႇဝႃႈၵၼ်ၼႃႇ။ ႁဝ်းၵႂႃႇတိုၵ်းမၢၼ်ႈၼႆႉၼႃႇ ၽႂ်တိုၵ်းၽႂ်တိုၵ်းမၼ်းၵေႃႈ ယင်းၶႅၼ်းယူႇ။ ၵူၺ်းၵႃႈ ဢၼ်ႁဝ်းၵၼ်ၼႆႉ မႃးတိုၵ်းၵၼ်ၶိုၼ်းၼႆႉ မၼ်းပဵၼ်ပိုၼ်ႉႁၢႆႉလူင် ပုၼ်ႈတႃႇၸိူဝ်းၶဝ်။ ပိူၼ်ႈတေမႃးၸွႆႈ ပိူၼ်ႈၵေႃႈဢမ်ႇၸွႆႈၵေႃႈ ပိူၼ်ႈဢႃႇလႃႇဝႆႉ ပိူၼ်ႈဢၢမ်းၵၼ် ပေႃးပဵၼ်ၽူႈၶဵၼ်ႁဝ်း ပိူၼ်ႈၶႅၼ်းသူၼ်းၾႆးမႃးၼႆႉ ပေႃးႁၼ်ႁဝ်းတိုၵ်းၵၼ် ပိူၼ်ႈၶႅၼ်း ပိူၼ်ႈၼႆႉ ယူႇတႃႇဝႆႉ တႃႇဝႆႉၼႆႉ ပိူၼ်ႈၼႆႉ ၽွမ်ႉၸွႆႈႁဝ်းတႃႇသေႇ ၼင်ႇႁဝ်းၶိူဝ်းႁဝ်းတေၸူမ် ႁဝ်းတေဢေႇၼႆ ဝၼ်းမိူဝ်ႈၼႆႉ ဢမ်ႇတူၺ်းလႃႈ။ ၸိူဝ်ႉၶိူဝ်းႁဝ်း ၵူၼ်းမိူင်းႁဝ်းၵေႃႈ ယွမ်းၵႂႃႇၵႃႈႁိုဝ် ၸူၼ်းမိူင်းၵေႃႈ ဢွၼ်ၵၼ်ပၢႆႈၵၼ်ၵႃႈႁိုဝ် ၽေးၼမ်ႉထူမ်ႈၵေႃႈ ပေႃးၼႃႇယူႇယဝ်ႉ ႁဝ်းယင်းမႃးတိုၵ်းၵၼ်ၶိုၼ်းၼႆ ၵူၼ်းမိူင်းၵေႃႈ ဢၼ်လႆႈပၢႆႈ ဢၼ်ပၢႆႈပိူၼ်ႈမႃးၶီႇၼဵၵ်းတဵၵ်းတဵင် ၶိူဝ်းႁဝ်း ႁဝ်းသမ်ႉၵဵတ်ႇၶဵင်ႇလႆႈ ႁဝ်းဢမ်ႇပၢႆႈၵူၼ်းဢွၼ်ပိူၼ်ႈမႃးၶီႇၼဵၵ်းတဵၵ်းတဵင် ၸိူဝ်ႉၶိူဝ်းႁဝ်းၼႆႉ ဢၼ်ၼႆႉပဵၼ်ပိုၼ်ႉႁၢင်ႈႁၢႆႉလူင် ပုၼ်ႈတႃႇၸိူဝ်ႉၶိူဝ်း ပုၼ်ႈတႃႇတပ်ႉသိုၵ်းႁဝ်းထႅင်ႈ ၸုမ်းဝႃႈ ၸုမ်းလႂ်ႁဵတ်းၵေႃႈ ၸုမ်းၵေႃႈ ပိူၼ်ႈၵေႃႈႁၼ်ဢဝ်ၼေႃႈ ၸုမ်းလႂ်ႁဵတ်း ႁဵတ်းၵေႃႈ ၸုမ်းလႂ်ႁဵတ်းႁိုဝ်ၵေႃႈ ဢၼ်ၼႆႉ ၼႆႉထတ်းသၢင်လႆႈၶႃႈၼႃႇ။ ၼႆႉၵေႃႈႁၵ်ႉၵေႃႈႁၼ် ၵေႃႉသိုၵ်းၵေႃႈႁၼ် တီႈဢၼ်ယူႇပႃႈတႂ်ႈမၼ်းၼၼ်ႉ ႁူႉဢမ်ႇႁူႉၵေႃႈဢမ်ႇႁူႉ ပေႃးမီးပီႈမီးၼွင်ႉၵေႃႈ မၼ်းၵေႃႈလႆႈဢုပ်ႇၵၼ်လႆႈ။ တႃႇႁဝ်းတႄႉ တေႃႈလဵဝ်တႄႉ ၾူၼ်းၼႅတ်ႉႁႅင်းၵေႃႈ ဢၼ်ၵူၼ်းဢၼ်မိူၵ်ႈဢၼ်လိူင်ႇသေပိူၼ်ႈၼႆႉ ဢမ်ႇၸႂ်ႈၼႂ်းၸုမ်း SSPP ၶႃႈလႃႈ။ ၶႃႈၵေႃႈဢမ်ႇၸႂ်ႈဝႃႈ သူမိူၵ်ႈသူလိူင်ႇ သူၵေႃႈပဵၼ်ၵူၼ်းၶိူဝ်းတႆး မီးၸႂ်ႁၵ်ႉၼိူဝ်ႉလိူတ်ႈၶိူဝ်းတႆးယူႇ။ ၵူၺ်းၵႃႈ ဢၼ်မိူၵ်ႈဢၼ်လိူင်ႇသေပိူၼ်ႈၼႆႉ ၽူႈၶဵၼ်ႁဝ်းၼႆႉ မၼ်းပဵၼ်မၢၼ်ႈၶႃႈ မၼ်းဢမ်ႇၸႂ်ႈတႆး။ ႁႂ်ႈမွၵ်ႇသူၸိူင်ႉၼႆဝႆႉ ၽူႈၶဵၼ်ႁဝ်းၼႆႉ ပဵၼ်မၢၼ်ႈၶႃႈ။ ပေႃးၵူၼ်းမိူင်းပွင်ႇၶွင်ႉၶၢင်ႈၶၢင်ႈ သူၵေႃႈယႃႇပေၵႂႃႇ ၵမ်းၵႂႃႇႁဵတ်းယုင်ႈယုင်ႈၼႆႉ ယႃႇပေ မၼ်းမီးလွင်ႈသင် ပိူၼ်ႈၸႂ်ၵူၼ်းႁၢႆႉ ပိူၼ်ႈဢၢမ်းဝႃႈ ႁဝ်းၵတ်ႉႁဝ်းၶႅၼ်ႇ ႁဝ်းႁဵတ်းတေႃႇၸိူဝ်ႉၶိူဝ်းႁဝ်းၼႆႉ ၽူႈၶဵၼ်ႁဝ်းပဵၼ်မၢၼ်ႈ ဝၼ်းမိူဝ်ႈၼႆႉၵေႃႈ မၢၼ်ႈၼၼ်ႉၼႃႇ ဢဝ်မၢၵ်ႇယုၵ်ႉ ၸွင်ႇပိူၼ်ႈပွင်ႇၸႂ် ၸွင်ႇပိူၼ်ႈဝႃႈႁိုဝ် ဝႃႈပဵၼ်ၶိူဝ်း ပိူၼ်ႈဝႃႈ ၵူၼ်းမိူင်းယူႇၵၼ်ၼႆၵေႃႈၼႆ ယႃႇပေပွႆႇပိူၼ်ႈႁဵတ်းလေႃႇ ပိူၼ်ႈႁႆတႄႉတႄႉ ၼင်ႇႁဝ်းတေမူၺ်ႉတေႁၢႆၼႆ ၵူၼ်းမိူင်းတႆးတေတၢႆပၢႆႈၼၼ်ႉ ဢၼ်ၼႆႉၵၼ်ႁဝ်းပေႃးလီဝူၼ်ႉယူႇယဝ်ႉ ႁဝ်းသမ်ႉမႃးႁဵတ်းၼၼ်ႉၵၼ်ၶိုၼ်းၼႆ မၼ်းတေမီးၽွၼ်းလီယၢင်ႇပုၼ်ႈတႃႇသင်လႃႇ။ ဢၼ်ၼႆႉ ပေႃးၵူၼ်းမီးပၢႆးဝူၼ်ႉ ထတ်းသၢင်ၵၢၼ်မိူင်းတႄႉတႄႉ မၼ်းၵေႃႈတၢၼ်ႇလီႁူႉ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢတ်ႈၼမ်ၵေႃႈၶမ်ၸႂ် လၢတ်ႈဝၼ်းဢိတ်းဝၼ်းဢွတ်း မႂ်ႇသုင်ၶႃႈ။